ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ၼႆႉတင်းလၢႆၶႃႈ။ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ ဢွၼ်ၵၼ်ထွမ်ႇလွင်ႈ ၽြႃးၸဝ်ႈယေႇသု မၼ်းၸဝ်ႈၸႂ်ႉလူင်းမႃး မိူင်းၵူၼ်းႁဝ်းၶႃႈလႄႈ မၼ်းၸဝ်ႈမႃးပၼ်တြႃးၵႃႈတီႈႁဝ်းၵူၼ်းႁဝ်းၶႃႈ သင်ႇသွၼ်သုင်းမႃးႁဝ်းၶႃႈဝႆႉၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈ ဢွၼ်ၵၼ်ထွမ်ႇဢဝ် ဢၼ်မီးဝႆႉၵႃႈၼႂ်းပပ်ႉတြႃး ၽြႃးၸဝ်ႈယေႇသုၼၼ်ႉ ဢိတ်းၼိုင်ႈၶႃႈ။ ပေႃးၽတ်းတူၺ်းၵႃႈၼႂ်း ၵျၢမ်းၸဝ်ႈမတ်ႉထႄး မၢႆ 11 ၶေႃႈ 28 တေႃႇ 30 ၼၼ်ႉၸိုင် ႁဝ်းၶႃႈတေလႆႈႁၼ် လွင်ႈၽြႃးၸဝ်ႈယေႇသု မၼ်းၸဝ်ႈပၼ်တြႃးၵႃႈတီႈၵူၼ်း ဢၼ်ၵပ်းၵၢႆႇလူၺ်ႈလွင်ႈတၢင်းၵႄႇၶျွတ်ႈ ဢၼ်ဝႃႈၼၼ်ႉၶႃႈ။ ၸဝ်ႈယေႇသုဝႃႈ သူၸိူဝ်းဢၼ်ယၢပ်ႇၸႂ်လႄႈ ႁၢပ်ႇၶူဝ်းၼၵ်းၼႃ တင်းသဵင်ႈတင်းလူင်ၶဝ်ဢူၺ်း မႃးတီႈၵဝ်တႃႉ၊ ၵဝ်တၵ်းပၼ်ၵတ်းယဵၼ်ၶျၢမ်းသႃႇဢေႃႈ။ ဢဝ်ၵၢင်းၵဝ်တၢင်ႇသေလႄႈ ႁၢပ်ႇတႃႉ၊ ၶၢမ်ႇဢဝ်ၼႄတီႈၵဝ်တႃႉ၊ ၵဝ်မီးၸႂ်ဢၼ်ၼိမ်သိမ်ႇၶျႃးတႅမ်ႇဢေႃႈ။ ႁူဝ်ၸႂ်သူတၵ်းလႆႈတၢင်းဢၼ်သၢၵ်ႈသႃႇဢေႃႈ။ လွင်ႈမၼ်းၸမ်ႉ ၵၢင်းၵဝ်ၼႆႉ ႁၢပ်ႇငၢႆႈဢေႃႈ၊ ၶူဝ်းၵဝ်ၼႆႉၵေႃႈ မဝ်ဢေႃႈ ဝႃႈၼင်ႇၼႆဢေႃႈ။ ၵျၢမ်းတြႃးၽြႃးၸဝ်ႈယေႇသု ဢၼ်ၼႆႉ ၶႂ်ႈလၢတ်ႈဝႃႈ ႁဝ်းၶႃႈၸိူဝ်းဢၼ်တုၵ်ႉၶယၢပ်ႇၸႂ်ၶၢၼ်ၸႂ် ၵွပ်ႈပိူဝ်ႈဝူတ်ႈဢပျတ်ႈႁဝ်းၶႃႈၸိူဝ်းၼၼ်ႉ မိူၼ်ၸိူင်ႉၼင်ႇ ၵေႃႉဢၼ်တုၵ်ႉၶၶၢၼ်ၸႂ် ႁၢပ်ႇဝႆႉၶူဝ်းဢၼ်ၼၵ်းၼႃၼၼ်ႉၶႃႈယဝ်ႉ။ ၼင်ႇႁိုဝ်တေလႆႈသၢၵ်ႈသႃႇ ၵတ်းယဵၼ်ၶျၢမ်းသႃႇၼၼ်ႉ ႁဝ်းၶႃႈတေလႆႈမႃးၸူးၵႃႈတီႈၸဝ်ႈယေႇသု။ ႁဝ်းၶႃႈတေလႆႈထွမ်ႇဢဝ်၊ ႁဝ်းၶႃႈတေလႆႈႁဵတ်းၸွမ်းတြႃးၸဝ်ႈယေႇသုၶႃႈ။ တြႃးၸဝ်ႈယေႇသုၼႆႉ ဢမ်ႇၸႂ်ႈဝႃႈ တြႃးဢၼ်ၸွမ်းယၢပ်ႇၵမ်ယၢပ်ႇၸိူဝ်းၼႆႉၶႃႈ။ တြႃးၸဝ်ႈယေႇသုၼႆႉ ပဵၼ်တြႃးတၢင်းႁၵ်ႉမႅတ်ႉတႃႇ တြႃးတၢင်းဢၼ်ၵႄႇၶျွတ်ႈလႄႈ ၵူၼ်းႁဝ်းၶႃႈ ၸွမ်းလႆႈငၢႆႈတႄႉတႄႉယူႇၶႃႈဢေႃႈ။ မိူၼ်ၸိူင်ႉၼင်ႇဝႃႈ တွင်းပၢၼ်ႇတၢင်းၽိတ်းၸဝ်ႈၵဝ်ႇ တၢင်းႁၢႆႉတၢင်းမိူၵ်ႈဝူတ်ႈၸဝ်ႈၵဝ်ႇ ၵႃႈတီႈမၼ်းၸဝ်ႈလႄႈ ၶၢမ်ႇဢဝ်တၢင်းဢၼ်မၼ်းၸဝ်ႈ ဢဵတ်းလူပွႆႇဝၢင်းၶၢင်းပၼ်ဝူတ်ႈဢပျတ်ႈ ယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသုလႄႈ ၶၢမ်ႇတၢင်းဢၼ်မၼ်းၸဝ်ႈ ၵႄႇသႄႇၶျွတ်ႈဢဝ် လွတ်ႈမိူင်းငရၢႆးလႄႈ ၵတ်းယဵၼ်ၶျၢမ်းသႃႇ ဢၼ်ဝႃႈၼႆႉ။ တြႃးၼႆႉ ဢမ်ႇၸႂ်ႈပဵၼ်တြႃးဢၼ်ႁဝ်းၶႃႈတေလႆႈၸွမ်းယၢပ်ႇ၊ ပဵၼ်တြႃးဢၼ်ႁဝ်းၶႃႈတေလႆႈၸွမ်းငၢႆႈငၢႆႈလႄႈ ၵတ်းယဵၼ်ၶျၢမ်းသႃႇၼၼ်ႉၶႃႈ။ ၵွပ်ႈပိူဝ်ႈၼႆ မၼ်းၸဝ်ႈၸင်ႇဝႃႈ သူတၵ်းလႆႈသၢၵ်ႈသႃႇဢေႃႈ၊ ၵၢင်းၵဝ်ၼႆႉၵေႃႈ ႁၢပ်ႇငၢႆႈဢေႃႈ၊ ၶူဝ်းၵဝ်ၼႆႉၵေႃႈ မဝ်ဢေႃႈ ဝႃႈၼႆၶႃႈ။ ပေႃးၶႃႈသမ်ႉၽတ်းတူၺ်းၵႃႈၼႂ်း ၵျၢမ်းၸဝ်ႈလုၵႃႇ မၢႆ 14 ၶေႃႈ 16 တေႃႇ 24 ၼၼ်ႉၵေႃႈ ႁဝ်းၶႃႈတေလႆႈႁၼ် ၸဝ်ႈယေႇသု မၼ်းၸဝ်ႈ မီးဢမိင်ႉဝႆႉဝႃႈ ၵူၼ်းၵေႃႉၼိုင်ႈ ႁဵတ်းပွႆးလူင်လႄႈ ႁွင်ႉပၢင်းၵူၼ်းၼမ်ၼႃဢေႃႈ။ မိူဝ်ႈဢၼ်ထိုင်ၶိင်ႇဢၼ်ၶၢမ်ႇပွႆးၼၼ်ႉၸိုင် မၼ်းပွႆႇၸႂ်ႉၵူၼ်းၸႂ်ႉၵူၼ်းသွႆမၼ်းၵႂႃႇ ႁႂ်ႈလႆႈလၢတ်ႈတီႈၶဝ်ၸိူဝ်းဢၼ်မၼ်းၽိတ်းပၢင်းၼၼ်ႉလႄႈဝႃႈ မႃးသေၵမ်းၶႃႈ၊ ပေႃးႁႅၼ်းဝႆႉၵႃႈမီးတင်းသဵင်ႈတင်းမူတ်း ၵူႈၸိူဝ်ႉၵူႈပိူင်ၶႃႈယဝ်ႉ ဝႃႈၼႆသေၵေႃႈယဝ်ႉ ၶဝ်ၸိူဝ်းၼၼ်ႉ တင်းသဵင်ႈတင်းလူင် ဢွၼ်ၵၼ်ႁႃလွင်ႈႁႃတၢင်းမၼ်းလႄႈ ၵေႃႉၼိုင်ႈဝႃႈ ၵဝ်ၶႃႈသိုဝ်ႉၵွၵ်းလိၼ်ၵွၵ်းၼိုင်ႈယဝ်ႉလႄႈ ၵဝ်ၶႃႈတၵ်းၵႂႃႇတူၺ်းၶႃႈဢေႃႈ၊ ဝၢင်းၶႂၢင်ႉၵဝ်ၶႃႈသေၵမ်းၶႃႈ ဝႃႈၼင်ႇၼႆဢေႃႈ။ ၵေႃႉၼိုင်ႈသမ်ႉဝႃႈ သမ်ႉတွင်းပၢၼ်ႇလႄႈဝႃႈ ၵဝ်ၶႃႈသိုဝ်ႉဢဝ်ဝူဝ်းႁႃႈၵူႈၶႃႈယဝ်ႉ၊ ၵဝ်ၶႃႈတေၵႂႃႇၸၢမ်းတူၺ်းၶဝ်ယူႇၶႃႈဢေႃႈ၊ ဝၢင်းၶႂၢင်ႉပၼ်ၵဝ်ၶႃႈသေၵမ်းၶႃႈ ဝႃႈၼင်ႇၼႆဢေႃႈ။ ၵေႃႉၼိုင်ႈၵေႃႈ တွင်းပၢၼ်ႇလႄႈဝႃႈ ၵဝ်ၶႃႈဢဝ်မေးၶႃႈယဝ်ႉ၊ ပိူဝ်ႈၼႆလႄႈ ၵဝ်ၶႃႈဢမ်ႇမႃးလႆႈၶႃႈ ဝႃႈၼင်ႇၼႆဢေႃႈ။ ၵူၼ်းၸႂ်ႉၵူၼ်းသွႆၼၼ်ႉၵေႃႈ ၶိုၼ်းမႃးလႄႈ လဝ်ႈလၢတ်ႈလွင်ႈတၢင်းၸိူဝ်းၼၼ်ႉ တီႈၸဝ်ႈမၼ်းဢေႃႈ။ မိူဝ်ႈၼၼ်ႉ ၸဝ်ႈႁိူၼ်းၼၼ်ႉ ၸႂ်မႆႈၶႆႈၸႃႉလႄႈ လၢတ်ႈတီႈၵူၼ်းၸႂ်ႉၵူၼ်းသွႆၼၼ်ႉလႄႈဝႃႈ မႂ်းၵႂႃႇၵႃႈတီႈသဵၼ်ႈတၢင်းလူင် သဵၼ်ႈတၢင်းဢွၼ်ႇတင်းလၢႆ ၵႃႈၼႂ်းဝဵင်းၶၼ်ၶၼ်ၽႂ်းၽႂ်းလႄႈ ႁွင်ႉဢဝ်ၶဝ်ၸိူဝ်းဢၼ်ယၢၵ်ႈၽၢၼ် ၶဝ်ၸိူဝ်းဢၼ်ဢၢင်ႇၵႃႇလူႉ ၶဝ်ၸိူဝ်းဢၼ်တိၼ်ပုတ်း ၶဝ်ၸိူဝ်းဢၼ်တႃမွတ်ႇတင်းလၢႆၸိူဝ်းၼၼ်ႉ မႃးၵႃႈတီႈၼႆႈတႃႉ ဝႃႈၼင်ႇၼႆဢေႃႈ။ ၵူၼ်းၸႂ်ႉၵူၼ်းသွႆၼၼ်ႉၵေႃႈ ၶိုၼ်းမႃးလႄႈ လဝ်ႈလၢတ်ႈလႄႈဝႃႈ ႁဵတ်းၵႃႈၼင်ႇဢၼ်ၸဝ်ႈႁဝ်းၸီႇယၢင်ႇၼၼ်ႉၶႃႈယဝ်ႉ။ ၼႂ်းဝၼ်းၼၼ်ႉသေၵေႃႈ ဢွင်ႈဢၼ်ပဝ်ႇၼၼ်ႉ ယင်းမီးယူႇၶႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် ၸဝ်ႈၼၼ်ႉၵေႃႈ လၢတ်ႈတီႈၵူၼ်းၸႂ်ႉၵူၼ်းသွႆမၼ်းလႄႈဝႃႈ ဢွၵ်ႇၵႂႃႇၸူးၵႃႈတီႈၼႂ်းသဵၼ်ႈတၢင်းလူင်တင်းလၢႆ ၵႃႈတီႈႁိမ်းႁူဝ်ႉဝၢင်းတင်းလၢႆပုၼ်ႉလူးၵွၼ်ႇတႃႉ၊ ႁွင်ႉဢဝ်ၶဝ်မႃး ႁႂ်ႈတဵမ်ႁိူၼ်းၵဝ်တႃႉ ဝႃႈၼင်ႇၼႆဢေႃႈ။ ၵဝ်ဝႃႈ တီႈသူၸမ်ႉ ၶဝ်ၸိူဝ်းဢၼ်ၵဝ်ႁွင်ႉပၢင်းဢွၼ်တၢင်းၼၼ်ႉ တေဢမ်ႇလႆႈၶဝ်ႈပွႆးၵဝ်သေၵေႃႉသေၵူၼ်း ဝႃႈၼင်ႇၼႆဢေႃႈ။ ၼႆႉပဵၼ်ၵႂၢမ်းဢုပမႃႇပွင်ႇတႅၵ်ႈ ဢၼ်ၽြႃးၸဝ်ႈယေႇသု မၼ်းၸဝ်ႈသင်ႇသွၼ်သုင်းမႃးဝႆႉဝႃႈ မၼ်းၸဝ်ႈၽိတ်ႈပၢင်းႁဝ်းၶႃႈ ႁွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း ႁႂ်ႈလႆႈမႃးၵတ်းယဵၼ်ၶျၢမ်းသႃႇ မိူင်းၵၢင်ႁၢဝ်ၽြႃးပဵၼ်ၸဝ်ႈယူႇၶႃႈ။ ၵူၺ်းၵႃႈ တိုၵ်ႉသမ်ႉဝႃႈ မၼ်းၸဝ်ႈႁွင်ႉႁဝ်းၶႃႈယူႇသေတႃႉၵေႃႈ ပေႃးဝႃႈႁဝ်းၶႃႈ ယင်းဢမ်ႇထွမ်ႇဢမ်ႇဢဝ် ယင်းဢမ်ႇမႃးႁႃႁူးႁႃႁွႆး ႁႃလွင်ႈႁႃတၢင်းမၼ်းသေလႄႈ ႁဝ်းၶႃႈဝႄႈပိူင်ႈ ႁဝ်းၶႃႈဢမ်ႇမႃးဝႃႈၼႆၸိုင် ႁဝ်းၶႃႈတေဢမ်ႇၶဝ်ႈလႆႈၵႃႈၼႂ်းမိူင်းၵတ်းယဵၼ်ၶျၢမ်းသႃႇ မိူင်းၽြႃးပဵၼ်ၸဝ်ႈၶႃႈ။ မိူင်းၵတ်းယဵၼ်ၶျၢမ်းသႃႇ မိူင်းၽြႃးပဵၼ်ၸဝ်ႈၼႆႉ ၽုၺ်ႇဝႆႉ မီးဝႆႉ ၼႄဝႆႉ ပုၼ်ႈၵူၼ်းၵူႈၵေႃႉၵူႈၵူၼ်းၶႃႈ။ ပေႃးႁဝ်းၶႃႈဢမ်ႇမႃး ပိူၼ်ႈတေမႃးၶႃႈ။ ၵွပ်ႈပိူဝ်ႈၼႆလႄႈ မိူင်းလေႃးၵီႇလေႃးၵႃႉၼႆႉ ၼႂ်းလူင်ၾႃႉၵမ်ႇၽႃႇလူင်ၼႆႉ ၶဝ်ၸိူဝ်းယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုလႄႈ ၶၢမ်ႇႁဵတ်းတပႄးလုၵ်ႈလၢင်းၽြႃးၸဝ်ႈယေႇသု ၶဝ်ႈၼႂ်းၽႃႇသႃႇၶရိတ်ႉယၢၼ်ႇၼၼ်ႉ ၼမ်ၼႃႇသေပိူၼ်ႈၶႃႈယဝ်ႉ။ ႁဝ်းၶႃႈတီႈၼၼ်ႈ ၸူမ်းၼႃႇတႄႉၶႃႈ။ ၵူၼ်းၼမ်ၼႃႇ ၵွပ်ႈပိူဝ်ႈလႆႈႁူႉၸၵ်းၽြႃးၸဝ်ႈယေႇသု ယုမ်ႇမၢတ်ႈႁပ်ႉဢဝ်မၼ်းၸဝ်ႈလႄႈ ၵတ်းယဵၼ်ၶျၢမ်းသႃႇၼၼ်ႉ ႁဝ်းၶႃႈပီႈၼွင်ႉတႆးၼႆႉၵေႃႈ ႁဝ်းၶႃႈလူဝ်ႇႁူႉၸၵ်းၽြႃးၸဝ်ႈယေႇသုၵူၺ်းဢမ်ႇၵႃး ႁဝ်းၶႃႈထုၵ်ႇလီယုမ်ႇမၢတ်ႈႁပ်ႉဢဝ်လႄႈ လႆႈၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းယူႇၶႃႈ။ ပေႃးၽတ်းတူၺ်းၵၼ် ၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 3 ၶေႃႈ 1 တေႃႇ 15 ၼၼ်ႉၵေႃႈ ႁဝ်းၶႃႈတေလႆႈႁၼ် မီးဝႆႉဝႃႈ မိူဝ်ႈၼၼ်ႉ မီးၽႃႇရိသေႇလူင်ၵေႃႉၼိုင်ႈ ဢၼ်လႆႈၸိုဝ်ႈ ၼိၵေႃးတိမ်ႇ ဢၼ်ပဵၼ်ၶုၼ်တီႈလုမ်းလူင် ၼႂ်းၵူၼ်းမဵဝ်းယုတႃႉတင်းလၢႆၼၼ်ႉဢေႃႈ။ မၼ်းမႃးၵႃႈတီႈၸဝ်ႈယေႇသု မိူဝ်ႈၶိင်ႇၵၢင်ၶိုၼ်းလႄႈ လဝ်ႈလၢတ်ႈဝႃႈ ၸဝ်ႈႁဝ်း ႁဝ်းၶႃႈႁူႉ ၸဝ်ႈႁဝ်းပဵၼ်သြႃႇ ဢၼ်လုၵ်ႉသေၵႃႈတီႈၽြႃးပဵၼ်ၸဝ်ႈမႃးၼၼ်ႉၶႃႈဢေႃႈ။ ပေႃးၽြႃးပဵၼ်ၸဝ်ႈဢမ်ႇမီးလူၺ်ႈၵၼ်တင်းၸဝ်ႈႁဝ်း ဝႃႈၼႆၸိုင် ၽူႈလႂ်သေၵေႃႉသေၵူၼ်း ဢမ်ႇႁဵတ်းလႆႈ ၼိမိၵ်ႈလၵ်ႉၶၼႃႇ ဢၼ်ၸဝ်ႈႁဝ်းၼႄပျႃးၸိူဝ်းၼၼ်ႉၶႃႈ။ မိူဝ်ႈဢၼ်ဝႃႈၼႆၸိုင် ၸဝ်ႈယေႇသုၵေႃႈ ၶိုၼ်းလၢတ်ႈဝႃႈ ၵဝ်ဝႃႈတီႈသိုဝ်ႈတီႈၸႂ်ႈၸမ်ႉ၊ ၵေႃႉဢၼ်ဢမ်ႇၶၢမ်ႇတၢင်းဢၼ်ၶိုၼ်းၵိူတ်ႇလဵင်ႉၼၼ်ႉ တၵ်းဢမ်ႇလႆႈႁၼ်မိူင်းၽြႃးပဵၼ်ၸဝ်ႈ ဝႃႈၼင်ႇၼႆဢေႃႈ။ ၼိၵေႃးတိမ်ႇၵေႃႈ ၶိုၼ်းလဝ်ႈလၢတ်ႈဝႃႈ ၵေႃႉဢၼ်ပေႃးဢသၢၵ်ႈယႂ်ႇယဝ်ႉၼၼ်ႉ တၵ်းၶၢမ်ႇတၢင်းဢၼ်ၶိုၼ်းၵိူတ်ႇလဵင်ႉလႆႈၸိူင်ႉၼင်ႇႁိုဝ်ၶႃႈ။ တၵ်းသမ်ႉၶိုၼ်းလႆႈၶဝ်ႈၵႂႃႇၵႃႈၼႂ်းတွင်ႉမႄႈမၼ်းသေလႄႈ ၶၢမ်ႇတၢင်းဢၼ်ၶိုၼ်းၵိူတ်ႇလဵင်ႉမႃးထႅင်ႈလႆႈၶႃႈႁိုဝ် ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈလၢတ်ႈဝႃႈ ၵဝ်ဝႃႈတီႈသိုဝ်ႈတီႈၸႂ်ႈတီႈမႂ်းၸမ်ႉ၊ ၵေႃႉဢၼ်ဢမ်ႇၶၢမ်ႇတၢင်းဢၼ်ၵိူတ်ႇလဵင်ႉၵႃႈၼႂ်းၼမ်ႉတင်းဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉ ဢမ်ႇလႆႈၶဝ်ႈၵႃႈၼႂ်းမိူင်းၽြႃးပဵၼ်ၸဝ်ႈ ဝႃႈၼင်ႇၼႆဢေႃႈ။ ဢၼ်ၶၢမ်ႇတၢင်းဢၼ်ၵိူတ်ႇလဵင်ႉသေၵႃႈၼႂ်းၼိူဝ်ႉလိူတ်ႈၼၼ်ႉ ပဵၼ်ၼိူဝ်ႉလိူတ်ႈဢေႃႈ။ ဢၼ်ၶၢမ်ႇတၢင်းဢၼ်ၵိူတ်ႇလဵင်ႉသေၵႃႈၼႂ်းဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉ ပဵၼ်ဝိၺိၺ်ႇဢေႃႈ။ ယႃႇပေမီးတၢင်းဢၼ်လီဢၢမ်း လွင်ႈဢၼ်ၵဝ်ႁေႃးလၢတ်ႈလႄႈဝႃႈ တၵ်းလႆႈၶၢမ်ႇတၢင်းဢၼ်ၶိုၼ်းၵိူတ်ႇလဵင်ႉထႅင်ႈ ဝႃႈၼင်ႇၼႆၼၼ်ႉ လူမ်းၸိုင်ၵႂႃႇမႃးၵႃႈၼင်ႇဢၼ်ဢလူဝ်ႇမၼ်းမီးၼၼ်ႉဢေႃႈ။ ပိၵ်ႉသမ်ႉမႂ်းလႆႈငိၼ်းသဵင်မၼ်းသေၵေႃႈ မႂ်းဢမ်ႇႁူႉလွင်ႈဢၼ်ပဵၼ်မႃးၵႃႈတီႈလႂ် ၵႂႃႇၵႃႈတီႈလႂ်ၼၼ်ႉ။ ပိူင်လဵဝ်ၵၼ် ၵေႃႉဢၼ်ၶၢမ်ႇတၢင်းဢၼ်ၵိူတ်ႇလဵင်ႉသေၵႃႈၼႂ်းဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉ ပဵၼ်ၸိူဝ်ႉၼၼ်ဢေႃႈ ဝႃႈၼႆဢေႃႈ။ ၼိၵေႃးတိမ်ႇၵေႃႈ ၶိုၼ်းလဝ်ႈလၢတ်ႈလႄႈဝႃႈ လွင်ႈတီႈႁႅင်းၼႆႉ တၵ်းပဵၼ်လႆႈၸိူဝ်ႉၼင်ႇႁိုဝ်ၶႃႈ။ မိူဝ်ႈဢၼ်ဝႃႈၼႆၸိုင် ၸဝ်ႈယေႇသုၵေႃႈ ၶိုၼ်းလၢတ်ႈလႄႈဝႃႈ မႂ်းပဵၼ်ထမ်ႇမသြႃႇလူင် ၼႂ်းၵူၼ်းဢိသရေးလႃႉတင်းလၢႆယူႇလႄႈ မႂ်းယင်းဢမ်ႇႁူႉလွင်ႈတီႈႁႅင်းၼႆႉႁိုဝ်။ ၵဝ်ဝႃႈတီႈသိုဝ်ႈတီႈၸႂ်ႈတီႈမႂ်းၸမ်ႉ၊ ႁဝ်းလၢတ်ႈလွင်ႈတၢင်းဢၼ်တူဝ်ၸဝ်ႈၵဝ်ႇႁူႉၼၼ်ႉဢေႃႈ။ ႁဝ်းၶၢမ်ႇသၢၵ်ႈသေႇလွင်ႈတၢင်းဢၼ်တူဝ်ၸဝ်ႈၵဝ်ႇႁၼ်ၼၼ်ႉဢေႃႈ။ မိူဝ်ႈဝႃႈၼၼ်သေၵေႃႈ လွင်ႈတၢင်းဢၼ်ႁဝ်းၶၢမ်ႇသၢၵ်ႈသေႇၼၼ်ႉ သူဢမ်ႇႁပ်ႉဢမ်ႇဢဝ်။ ပေႃးၵဝ်လၢတ်ႈလွင်ႈၶိူင်ႈပိူင်လိၼ်မိူင်းၼႆႉတီႈသူလႄႈ သူယင်းဢမ်ႇယုမ်ႇၸိုင် မိူဝ်ႈဢၼ်ၵဝ်လၢတ်ႈလွင်ႈၶိူင်ႈပိူင်ၵၢင်ႁၢဝ်တီႈသူၼၼ်ႉ သူတၵ်းယုမ်ႇၸိူဝ်ႉၼင်ႇႁိုဝ်။ လိူဝ်သေၵူၼ်းဢၼ်လုၵ်ႉသေၵႃႈတီႈမိူင်းၵၢင်ႁၢဝ်မႃးၼၼ်ႉ ၽူႈလႂ်သေၵေႃႉသေၵူၼ်း ဢမ်ႇၶိုၼ်ႈထိုင်ယဝ်ႉၵႃႈၼႂ်းမိူင်းၵၢင်ႁၢဝ်ပုၼ်ႉ။ ၸိူဝ်ႉၼင်ႇဢၼ်မူဝ်းသေႇယုၵ်ႉငူးဝႆႉၵႃႈၼႂ်းထိူၼ်ႇၼၼ်ႉ လုၵ်ႈၵူၼ်းတၵ်းလႆႈၶၢမ်ႇတၢင်းဢၼ်ယုၵ်ႉဝႆႉဢေႃႈ။ လွင်ႈမၼ်းၸမ်ႉ မိူဝ်ႈၶဝ်ၸိူဝ်းဢၼ်ယုမ်ႇမၢတ်ႈလုၵ်ႈၸဝ်ႈ တင်းသဵင်ႈတင်းလူင်ၼၼ်ႉ တၵ်းဢမ်ႇႁွတ်ႈထိုင်တၢင်းလူႉတၢင်းလႅဝ်လႄႈ တၵ်းလႆႈထႃႇဝရဢသၢၵ်ႈၸိုင် ၸမ်ပဵၼ်ဢေႃႈ ဝႃႈၼႆၶႃႈ။ လုၵ်ႈၵူၼ်းဢၼ်ဝႃႈၼၼ်ႉ ၶႂ်ႈပွင်ႇဝႃႈပဵၼ်ၸဝ်ႈယေႇသုၶႃႈယဝ်ႉ။ ၸဝ်ႈယေႇသုၶၢမ်ႇဢဝ်ၸႃႇတိၵူၼ်းလႄႈ ၵိူတ်ႇမႃးၼႂ်းၵူၼ်း မႃးမိူင်းၵူၼ်းလႄႈ ၸင်ႇလႆႈႁွင်ႉဝႃႈပဵၼ်လုၵ်ႈၵူၼ်း။ ပိၵ်ႉသမ်ႉဝႃႈမၼ်းၸဝ်ႈပဵၼ်ၽြႃးသေတႃႉၵေႃႈ မၼ်းၸဝ်ႈၶၢမ်ႇဢဝ်ၸႃႇတိၵူၼ်းလႄႈ မီးတူဝ်မိူၼ်ၸိူင်ႉၼင်ႇၵူၼ်းႁဝ်းၶႃႈလႄႈ ၸင်ႇလႆႈႁွင်ႉႁဵၵ်ႈဝႃႈ မၼ်းၸဝ်ႈပဵၼ်လုၵ်ႈၵူၼ်းဝႃႈၼႆၶႃႈ။ မၼ်းၸဝ်ႈလၢတ်ႈဝႆႉဝႃႈ ႁဝ်းၶႃႈၸိူဝ်းၼႆႉ တေလႆႈပဵၼ်ၵူၼ်းမႂ်ႇမႂ်ႇ မိူၼ်ၸိူင်ႉၼင်ႇၵူၼ်းၵိူတ်ႇမႂ်ႇ။ ႁဝ်းၶႃႈၵိူတ်ႇမႃးၼႂ်းၼိူဝ်ႉၼႂ်းလိူတ်ႈၵူၼ်း ၼႂ်းပေႃႈၼႂ်းမႄႈႁဝ်း။ ႁဝ်းၶႃႈၼႆႉပဵၼ်ၸႃႇတိၵူၼ်း။ ၸႃႇတိၵူၼ်းၼၼ်ႉ ပဵၼ်ၸႃႇတိၵူၼ်းဢၼ်မီးဝူတ်ႈဢပျတ်ႈ။ ႁဝ်းၶႃႈၵိူတ်ႇမႃးၼႂ်းၵူၼ်းဢၼ်မီးဝူတ်ႈဢပျတ်ႈလႄႈ ပႃးမႃးဝူတ်ႈဢပျတ်ႈ ႁင်းၽႂ်ႁင်းမၼ်းၶႃႈယဝ်ႉ။ မိူၼ်ၸိူင်ႉၼင်ႇၶႃႈလႆႈလၢတ်ႈၵႂႃႇယဝ်ႉ ၵူၼ်းႁဝ်းၶႃႈၼႆႉ ပဵၼ်ၵူၼ်းဢၼ်ၵိူတ်ႇမႃးၼႂ်းၵူၼ်းဢၼ်မီးဢပျတ်ႈလႄႈ မေႃႁဵတ်းဢပျတ်ႈၵမ်းလဵဝ်။ ဢမ်ႇလူဝ်ႇသွၼ် ဢမ်ႇလူဝ်ႇၽိုၵ်း မေႃမႃးႁင်းမၼ်း။ တေတႃႇတေလႆႈႁဵတ်းဢၼ်ဢမ်ႇလီဢမ်ႇငၢမ်းၼႆၵေႃႈ ဢမ်ႇလူဝ်ႇသွၼ် မေႃႁဵတ်းမႃးႁင်းမၼ်း။ ၵွပ်ႈၼႆလႄႈ ၸႃႇတိၵူၼ်းဢၼ်ပဵၼ်ၸႃႇတိဢပျတ်ႈၼၼ်ႉ မေႃႁဵတ်းဢပျတ်ႈယဝ်ႉ။ ၵွပ်ႈပိူဝ်ႈၼႆ ၵူၼ်းတင်းသဵင်ႈတင်းမူတ်း ၵိူတ်ႇမႃးၼႂ်းၸႃႇတိၵူၼ်း ၼႂ်းၸႃႇတိဢၼ်မီးဝူတ်ႈဢပျတ်ႈလႄႈ ၸပ်းမႃးဝူတ်ႈဢပျတ်ႈလႄႈ မေႃႁဵတ်းဝူတ်ႈဢပျတ်ႈၵမ်းလဵဝ်ယဝ်ႉ။ မီးဝႆႉဝူတ်ႈဢပျတ်ႈ ႁင်းၽႂ်ႁင်းမၼ်းၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ၼင်ႇႁိုဝ်တေလႆႈပဵၼ်ၵူၼ်းမူတ်းၸၢင်ႇၼၼ်ႉၸိုင် ၸဝ်ႈယေႇသုဝႃႈ ႁဝ်းၶႃႈတေလႆႈၶၢမ်ႇတၢင်းဢၼ်ၵိူတ်ႇလဵင်ႉမႂ်ႇမႂ်ႇ ဝႃႈၼႆၶႃႈ။ ၵိူတ်ႇလဵင်ႉမႂ်ႇမႂ်ႇ ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ ၶိုၼ်းလူဝ်ႇၶိုၼ်းၶဝ်ႈၼႂ်းတွင်ႉမႄႈသေလႄႈ ၶိုၼ်းၵိူတ်ႇမႃးထႅင်ႈပွၵ်ႈၼိုင်ႈၶႃႈၼေႃႈ။ ၵိူတ်ႇလဵင်ႉမႂ်ႇမႂ်ႇ ဢၼ်ဝႃႈၼၼ်ႉ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈတေလႆႈပဵၼ်ၵူၼ်းမႂ်ႇ ၼႂ်းၽြႃးၸဝ်ႈယေႇသု။ ၸႂ်ႈတႄႉၶႃႈ ပေႃးဝႃႈႁဝ်းၶႃႈ ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုယဝ်ႉ ၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉယဝ်ႉ ႁဝ်းၶႃႈလႆႈႁပ်ႉဢဝ် ဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်ဝႃႈ ၶွၼ်ဝိၺိၺ်ႇၽြႃးၸဝ်ႈယေႇသု တီႈႁဝ်းၶႃႈၼၼ်ႉၸိုင် ၸူဝ်ႈတႃႇဢသၢၵ်ႈႁဝ်းၶႃႈၼႆႉ ပဵၼ်ၸူဝ်ႈတႃႇဢသၢၵ်ႈဢၼ်မႂ်ႇမႃးၵမ်းလဵဝ်ၶႃႈယဝ်ႉဢေႃႈ။ ဢၵျၢင်ႉၸႃႇရိတဢၼ်ၵဝ်ႇ ပဵၼ်ဢၼ်မႂ်ႇမႃး၊ ဢၼ်လီဢမ်ႇငၢမ်းၼႆၵေႃႈ ပဵၼ်ဢၼ်လီဢၼ်ငၢမ်းမႃး၊ ဢၵုသူဝ်ႇၼႆၵေႃႈ ပဵၼ်ၵုသူဝ်ႇမင်ႇၵလႃႇတၢင်းလီမႃး။ ႁဝ်းၶႃႈၸိူဝ်းၼႆႉ ပဵၼ်ၵူၼ်းၵိူတ်ႇမႂ်ႇမႂ်ႇ မီးဢၵျၢင်ႉၸႃႇရိတဢၼ်မႂ်ႇ မီးၸူဝ်ႈတႃႇဢသၢၵ်ႈဢၼ်မႂ်ႇ မီးတၢင်းတၢၼ်ႈတၢင်းလၢတ်ႈဢၼ်မႂ်ႇ တၢင်းၵျၢမ်ႇတၢင်းပွင်ဢၼ်မႂ်ႇ တၢင်းႁဵတ်းတၢင်းသၢင်ႈ တၢင်းၵႂႃႇတၢင်းမႃး တၢင်းၵိၼ်တၢင်းၶူပ်းဢၼ်မႂ်ႇ ၵႃႈၼႂ်းၽြႃးၸဝ်ႈယေႇသုယဝ်ႉ။ ၵွပ်ႈပိူဝ်ႈၼႆ ႁဝ်းၶႃႈပဵၼ်ၵူၼ်းမႂ်ႇယဝ်ႉ။ ၸဝ်ႈယေႇသုၸင်ႇဝႃႈ တေလႆႈၶၢမ်ႇတၢင်းဢၼ်ၵိူတ်ႇလဵင်ႉပွၵ်ႈၼိုင်ႈ ပဵၼ်ဢၼ်မႂ်ႇ ဢၼ်ဝႃႈၼၼ်ႉၶႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ ပိၵ်ႉသမ်ႉဝႃႈ ႁဝ်းၶႃႈၸိူဝ်းၼႆႉ မီးဝႆႉ ဢၵျၢင်ႉၸႃႇရိတဢၼ်ၵဝ်ႇ ဢၼ်လီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈ ဢၼ်ၵူဝ်ဢၼ်ၵိူၵ်ႈ တဵမ်ဝႆႉတင်းမူတ်း ဢပျတ်ႈသေတႃႉၵေႃႈ ပေႃးဝႃႈႁဝ်းၶႃႈ ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုလႄႈ ၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉ ႁဝ်းၶႃႈၵိူတ်ႇမႃးၼႂ်းၽြႃးၸဝ်ႈယေႇသု ပဵၼ်ၵူၼ်းမႂ်ႇၼၼ်ႉၸိုင် တေလႆႈမီးၸူဝ်ႈတႃႇဢသၢၵ်ႈဢၼ်မႂ်ႇၼၼ်ႉၶႃႈယဝ်ႉ။ လိူဝ်သေၼၼ်ႉၵူၺ်းဢမ်ႇၵႃး တေလႆႈမီးၸူဝ်ႈတႃႇဢသၢၵ်ႈ ဢၼ်ၵတ်းယဵၼ်ၶျၢမ်းသႃႇ လီပျေႃႇၼႃႇ ၸူဝ်ႈၼႆႉၸၢတ်ႈၼႆႉၵူၺ်းဢမ်ႇၵႃး ၸၢတ်ႈတေမႃးၼႆႉၵေႃႈ တေလႆႈႁွတ်ႈထိုင် မိူင်းၵတ်းယဵၼ်ၶျၢမ်းသႃႇ ဢၼ်ဝႃႈ မိူင်းၵၢင်ႁၢဝ် ၽြႃးပဵၼ်ၸဝ်ႈၼၼ်ႉယူႇၶႃႈ။ ဝႃႈၼႆ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ႁႂ်ႈလႆႈၽိတ်ႈပၢင်း ပီႈၼွင်ႉတႆး ၽူႈရၢမ်းႁဵၼ်းႁဝ်းၶႃႈ ဢိတ်းၼိုင်ႈၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရၢမ်းႁဵၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။